မႂ်ႇသုင်ၶႃႈ မိူဝ်ႈၼႆႉၶႃႈၼႆႉၵေႃႈ တေပႃးမႃး ဢပ်ႉတဵတ်ႉပၼ်ၼေႃႈ တူၼ်ႈထူႉရဵၼ်း ဢၼ်တီႈၶႃႈလႆႈပုၵ်ႇဝႆႉၼၼ်ႉၼေႃႈ။ ဝူင်ႈပူၼ်ႉၼႆႉၵေႃႈ ဢမ်ႇလႆႈမႃးၶႃႈၼႃႇ။ ၶႃႈၵႂႃႇလႄႇႁိူၼ်းတီႈၵုၼ်ယူမ်းၼေႃႈ။ မိူဝ်ႈၼႆႉၵေႃႈ တူဝ်တၼ်းၼႆႉ လႆႈၶိုၼ်ႈမႃးလႄႇတူၺ်းၶိုၼ်း ဝႃႈၼႆၶႃႈ။ ဢၼ်ၼႆႉပဵၼ်တူၼ်ႈလူင်မၼ်း တီႈၶႃႈႁဝ်းပုၵ်ႇဝႆႉယဝ်ႉၼေႃႈ။ တူၼ်ႈၼႆႉၼႆႉၵေႃႈ ပုၵ်ႇမႃးတၢင်ႇဝႃႈ 2 ပီ 3 ပီယဝ်ႉဢႃႉ။ တၢင်းသုင်ၵေႃႈ တေမွၵ်ႈႁႄ 2 မဵတ်ႉ 2 မဵတ်ႉပၢႆၼႆၵႂႃႇ။ ၵူၺ်းၵႃႈ ဝႂ်မၼ်းဢမ်ႇၼမ်ၼေႃႈ ၼႆလႄႈ လုမ်းလႃးယူႇ။ ဢၢပ်ႈပႆၸပ်းတႄႉၵႂႃႇၵေႃႈ မႆႈတႄႉ တူဝ်ၼႆႉလႄႈ။ ဢၼ်ၼႆႉ ၶႃႈတေမႃးလၢတ်ႈၼႄလွင်ႈပၼ်ႁႃၶွင်ၵၢၼ်ပုၵ်ႇထူႉရဵၼ်းၼေႃႈ။ ယဝ်ႉၵေႃႈ ၶႃႈႁဝ်းၽူၼ်ယႃႈၼေႃႈ ၼႃႇႁၢင်ႈပဵၼ်ယႃႈ ၼမ်ႉသူမ်ႈၵႂၢၼ်းမႆႉဝႃႈ မၼ်းထုၵ်ႇ။ ယဝ်ႉၵေႃႈ ယႃႈသႂ်ႇရႄႈထၢတ်ႈၼေႃႈ ရႄႈထၢတ်ႈလူမ်းဝႃႈ ဢၼ်လႂ်ၽိတ်းႁိုဝ် ဢၼ်လႂ်ထုၵ်ႇႁိုဝ်ၵေႃႈ ဢမ်ႇႁူႉ။ ယဝ်ႉ မၼ်းဢမ်ႇၶႂ်ႈမႅၼ်ႈလူမ်းမၼ်းၵႂႃႇ။ ဝႃႈလႄႈၵေႃႈ တေယွၼ်ႉပဵၼ် သႂ်ႇပုၺ်ၼမ်ႁိုဝ်ၼႆ ဝႂ်ႁမ်ႉၶႅမ်ႉ ပၢႆဝႂ်မၼ်းမီးႁွႆးမႆႈၼႆႉၼႃႇ။ ၼမ်ႉယႃၼႃႇ တေလႆလူင်းမႃးၶွၼ်ႈႁႃၵၼ်ၼႆၵႂႃႇ။ ပေႃးၶႂ်ႈထုၵ်ႇၵႃႈႁိုဝ်ၼေႃႈ ယႃႈၽူၼ်ၼႆႉ ဢၼ်တီႈၶႃႈၸၢမ်းၽူၼ်မႃးလႆႈၼႆႉ ပဵၼ်ယႃႈၵႄႈၽေးၼေႃႈ။ လိူဝ်သေၼၼ်ႉၼႆႉ ၽူၼ်ဢၼ်လႂ်ၵေႃႈ ဢမ်ႇၸၢင်ႈထုၵ်ႇ ၽူၼ်ဢၼ်လႂ်ၵေႃႈ ဢမ်ႇၸၢင်ႈထုၵ်ႇၼေႃႈ။ တေလႆႈသတိၵၼ်ႁေၵေႃႈ လဵၼ်ႈၵႂႃႇလွႆးလွႆးၼေႃႈ။ ၵမ်းတေပႃးၵႂႃႇတူၺ်းတူၼ်ႈဢၼ်တီႈ မိူဝ်ႈၵမ်းပူၼ်ႉၶႃႈတၢင်ႇဝႆႉဝႃႈ မၼ်းၸပ်းလူၵ်ႈဢႃႉၼႃႇ ၸွင်ႇၼႆႉမၼ်းတေတူဝ်ယူႇႁိုဝ် ဝႃႈၼႆ။ ငွႆးၵႂႃႇတူၺ်းလွႆးလွႆးၵႂႃႇ ၵုင်တၢႆပႅတ်ႈ။ ႁိုဝ် ဢမ်ႇတၢႆၵေႃႈလူင်းၼႆႉ မၼ်းၶႂ်ႈၶႅၼ်ႇၼႆၵေႃႈလူင်းၼႆႉ။ မိူဝ်ႈၵမ်းပူၼ်ႉၼႆႉ ၶႃႈတၢင်ႇဝႆႉဝႃႈ မၼ်းတိတ်းလူၵ်ႈၼေႃႈ မၼ်းတိတ်းလူၵ်ႈ ဢၢႆႈငဝ်ႈမၼ်းၼႆႉ ၺႃးသႂ်ႇၸိူဝ်ႉလႃးၼေႃႈ။ ၶႃႈၵေႃႈ ဢဝ်တဝ်ႈၶွၵ်ႈပၼ်ႁေၵေႃႈ ႁိုဝ် ယုပ်ႈယပ်ႉၵႂႃႇဝႃႈ ႁေ ႁၢႆၵႂႃႇမူတ်းယဝ်ႉဝႃႈၵေႃႈမႆႈ။ တေလွတ်ႈႁိုဝ်ဢမ်ႇႁူႉဝႃႈၼၼ်တႄႉ။ ဢၼ်တီႈငဝ်ႈၵိင်ႇမၼ်းၼၼ်ႉၵေႃႈ လမ်လမ် မိူဝ်ႈၵမ်းပူၼ်ႉ ဢဝ်တဝ်ႈဢွႆပၼ်ႁေဢိတ်း ႁမ်ႉႁၢႆႁိုဝ်ၵႂႃႇဝႃႈၵေႃႈလႆႈ။ ၵၼ်တေႃးႁၢႆၵႂႃႇၵေႃႈ ပိူင်တႄႉၵေႃႈ ပႆႇၶဵဝ်မႃးၵွၼ်ႇၼေႃႈ ႁွင်ႉတိုဝ်ႉႁႃယႃႁၢႆၵူၺ်းၼႃႇ။ တေတူဝ်ယူႇႁႃႉ။ ၵမ်းၵႂႃႇတူၺ်းတူၼ်ႈဢၼ်တီႈတၢင်းတႅမ်ႇၼၼ်ႉၶႃႈၼႃႇ။ ထၢင်ႇတေလွတ်ႈဢွၵ်ႇၵႂႃႇတူဝ်ၼႆႉတႄႉ လူင်းၵႂႃႇၼႆႉတႄႉ။ ဢူဝ်ႈ တူဝ်တႃႇတူဝ်ၼႆႉတႄႉ တေၶႂ်ႈလွတ်ႈဢွၵ်ႇတႄႉၼႆႉ ယွတ်ႈဢွၵ်ႇတိၵ်းတိၵ်းၵေႃႈ ၵေႃႈမႆႈ။ တေမီးတူၼ်ႈၼႆႉၵႂႃႇ ၼွင်ႉလႃႇ တေဢွၵ်ႇဢိတ်းၼႆႉ။ ယွတ်ႈမႂ်ႇၵေႃႈ ပုင်ႇမႃးၼေႃႈ ဝႃႈလႄႈၵေႃႈ ၵီႈၶႄႇၶႄႇလီငၢမ်းဢဝ်ၼႆႉ ယဝ်ႉၵေႃႈ ၸမ်တႅၵ်ႇ ယွတ်ႈမႂ်ႇဢွၵ်ႇမႃးထႅင်ႈ။ ဢၼ်ၼႆႉတႄႉ တေၶႂ်ႈဢွင်ႇၵႂႃႇ ႁူႉၼႆတႄႉ ၵိင်ႇဢွၵ်ႇမႃးတိၵ်းၵေႃႈ ၶႂ်ႈၸုင်ၸႂ်ၼႆ ပေႃးၼႆတႄႉ မၼ်းလူဝ်ႇၸူဝ်ႈၶၢဝ်းမွၵ်ႈၼႆႉၼေႃႈ တူၼ်ႈမႆႉၼႆႉ။ ပေႃးတူၼ်ႈမၼ်း ပႆႇမီးၵိင်ႇလႃးလႃးၼႆၵေႃႈ ဢမ်ႇလီၼေႃႈ ထုၵ်ႇလႆႈလီမီးဢိတ်း။ ၵမ်းမႃးတူၺ်းတူၼ်ႈတၢင်းတႅမ်ႇမၼ်းၶႃႈၼႃႇ။ ဢၼ်ၼႆႉ ဝၢင်းၸႂ်ၼႃႇၵေႃႈ ဢမ်ႇပႆႇၸႂ်ႈၵွၼ်ႇၼႃႇ။ ၵူၺ်းၵႃႈ ၼွင်ႉလႃႇ ၶႂ်ႈလီဝႆႉ။ ႁိူဝ်ႉ ပဵၼ်သင်ပႅတ်ႈယဝ်ႉလႃႇၼႆႉ။ ဢိူဝ်ႈ ၸၢင်ႈပဵၼ်ၼႆပႅတ်ႈလႃႇ။ ၺႃးသင်ဢႃႈၼႆႉ ၸိူဝ်ႉလႃႈဝႃႈ။ ၵၢၼ်ႉဢွမ်ဢွမ်တွမ်တွမ်မႃး ယွၼ်ႉပေႃးဢွၵ်ႇဢႃႈၼႆႉ ၸူႉလၢင်ႉမၢင်ယူဝ်း တူၺ်းလီလီဢိူဝ်ႈ။ ဢီႈသင်ဢႃႈၼႆႉ သူမ်ႈသူမ်ႈ ပဵၼ်ၶႆႇ ပဵၼ်ၶႆႇ။ မႅင်းဢီႈသင်ဢႃႈၼႆႉ မႃးၵိၼ်ပႅတ်ႈ ပဵၼ်ႁူး ပဵၼ်ႁူးဝႆႉဢေႃႈ။ ဢမ်ႇလႆႈသႂ်ႇလိူင်ႇၼႃႇဝႃႈ။ မႅင်းဢီႈသင်ဢႃႈၼႆႉ မႃးၵိၼ်ပႅတ်ႈတူၼ်ႈမၼ်းဢႃႈၼႆႉ။ မၼ်းၸၢင်ႈႁဵတ်းၼႆၼႆႉ ပဵၼ်ၼႆၼႆႉၼႃႇ ယေႃးၵႃႇမၼ်းၵေႃႈၼမ်ၼႃႇ။ လႆႈသႂ်ႇၼႆႁေ မႅင်းယဝ်ႉၼႆႉ။ ၵိၼ်တႄႉၵိၼ်ဝႃႈၼႆႉ ၶူတ်ႉပဵၼ်သွင်သၢမ်ႁူးၼႆႉ မီးၽႅတ်ႇတႅမ်ႇထႅင်ႈ။ ဢူၺ်း ၵၢၼ်ႉဢွမ်ဢွမ်တွမ်တွမ်မေႃႈ မိူဝ်ႈၼႆႉၼႃႇ ႁိုင်ၼၢၼ်းၼၢၼ်းမႃးတူၺ်းၼႄႇ တၢႆပႅတ်ႈယဝ်ႉဝႃႈ ဢမ်ႇဢွင်ႇယဝ်ႉဝႃႈ တူဝ်ၼႆႉတႄႉ။ တူဝ်ၼႆႉတႄႉ ဢမ်ႇပဵၼ်သင်ၵေႃႈၵူၺ်း ၵူၺ်းၼႃႇ ဝႂ်မၼ်းၵေႃႈ ၺႃးသင်ဢမ်ႇႁူႉၼႃႇ မၼ်းဢမ်ႇပွတ်ႇ မၼ်းဢမ်ႇသၢၼ်းၼႆလႄႈ ငေႃးငေႃးငႄးငႄးႁေၼႃႇ ယွတ်ႈတႄႉၵေႃႈယွတ်ႈယူႇ သၢၵ်ႈမၼ်းဢဝ် 2 လိူၼ်ပၢႆၵွၼ်ႇၼႃႇ။ ယွတ်ႈတႄႉယွတ်ႈယူႇ ၵိင်ႇမႂ်ႇဢၼ်ၼႆႉ မိူဝ်ႈၵမ်းပူၼ်ႉၼႆႉ မၼ်းပႆႇယၢဝ်းထၢၼ်ႇၼႆႉၼေႃႈ။ ၽၢၵ်ႈလဵဝ်ၵၼ်ၼႃႇၼႆႉ။ ၶႅမ်ႉၵူၺ်း။ ထႅင်ႈမဵဝ်းၶႃႈၼႃႇ ၶႃႈၵေႃႈတူၺ်းယူႇထုပ်ႉမႃး တေပၼ်တၢင်းႁူႉၵၼ်။ သင်ဝႃႈႁဝ်းၵႂႃႇသိုဝ်ႉ ထုရဵၼ်းမႃးၼႆႉၼႃႇ ၼႆႉတူၺ်းဝႂ်ၼႆႉဝႃႈ ဝႃႈၸွင်ႇၸႂ်ႈ ဝႃႈၼႃႇ ဝႃႈႁဝ်းသိုဝ်ႉမွၼ်ထွင်းၼႆႉ ၵေႃႈပဵၼ်မွၼ်ထွင်းတႄႉၼႆႉ ၼႆႉ ဝႂ်ၵၢင်ၼႆႉ တေၵွင်ႇ မၼ်းတေႁဵဝ်း တေႁဵဝ်းၼႃႇ ၵူၺ်းၵႃႈ ဢဝ်မႃးတူၺ်းလီလီၼႆႉ တီႈ တင်ႈတႄႇဢဝ်ငဝ်ႈၼႃႇ ၵၢင်ဝႂ် ပၢႆဝႂ်ၼႆႉ ပေႃးပၢႆၶႂ်ႈပႅင်ပႅင်ၵွင်ႇၵွင်ႇၼႆႉ ၵႂၢင်ႈလိူဝ်ပိူၼ်ႈၼႆႉၼႆႉ ဢမ်ႇၸႂ်ႈမွၼ်ထွင်းတႄႉဝႃႈ ပဵၼ်ထွင်းယိပ်ႇႁိုဝ် ယၢင်ႇႁဵဝ်းမဵဝ်းမဵဝ်းၼႆႉၼႃႇ ၵူၺ်းၵႃႈ ပဵၼ်တၵုၼ်းမွၼ်ထွင်းဢၼ်ၼၼ်ႉတႄႉ မၼ်းၸႂ်ႈထွင်းတႄႉ သၢႆၽၼ်းတႄႉဝႃႈ။ ဢၼ်ၼႆႉၵေႃႈ ၶႃႈၵိုတ်းႁႃႁူႉဝႆႉၵွၼ်ႇၼႆႉ။ ထၢမ်ဝႃႈ မၼ်းပဵၼ်မွၼ်ထွင်းၼႆ မၼ်းၵေႃႈပဵၼ် တႄႉပဵၼ်ထွင်းယိပ်ႇၼေႃႈ။ မွၼ်ထွင်းတႄႉတႄႉတႄႉၼႆႉ ပိူၼ်ႈဝႃႈ ၵၢင်ဝႂ်ၼႆႉ ၵႂၢင်ႈဢိတ်းဝႃႈ ႁူဝ်ဝႂ် ၵၢင်ဝႂ်ၼႆႉ ၵႂၢင်ႈဢိတ်းႁေ ပၢႆၼႆႉ ႁဵဝ်းမႃးဝႃႈ။ ဢၼ်ၼႆႉၼႆႉ ပၢႆၶႂ်ႈၵႂၢင်ႈဢိတ်း ၵႂ်ႈဢိတ်းၼႃႇ ယႂ်ႇဢိတ်းၼႆႉ။ ဢၼ်ၼႆႉၵေႃႈ ပဵၼ်တၢင်းႁူႉၶႃႈၼႃႇ။ ၽႂ်လႂ်ၵေႃႈ သိုဝ်ႉတူၼ်ႈၽၼ်းမၼ်းမႃးၼႆႉၵေႃႈ တူၺ်းလီလီ ၵူၺ်းၼႃႇ ပဵၼ်တူၼ်ႈဢီႈသင်ၵေႃႈယဝ်ႉဢႃႈ မၼ်းပဵၼ်တူၼ်ႈမႆႉၶႃႈတႄႉ ၶႃႈသိုဝ်ႉမႃးဝႃႈ ၵေႃႈ တႄႉႁိုဝ် တူႉႁိုဝ် ဢမ်ႇႁူႉ ပေႃးပဵၼ်မၢၵ်ႇထုရဵၼ်းၼေႃႈ ၼမ်ၼမ်မႃးတႄႉ ပိူၼ်ႈသိုဝ်ႉတႄႉၵေႃႈ ၵမ်းၵႂႃႇတူၺ်းတူၼ်ႈလူင်လပ်းလႄးၼေႃႈ။ ၽူၺ်ၵႂႃႇတူၺ်းလူင်လပ်းလႄး တူၺ်းမၢင်ၶုတ်ႉတၢင်းလီယူႇ ပေႃးၼၼ်။ ဢၼ်ၼႆႉပဵၼ်တူၼ်ႈမၢင်ၶုတ်ႉၶႃႈၼႃႇ။ ၵႂၢမ်းတႆးႁဝ်းဝႃႈ ဢီႈသင်ၵေႃႈ မၢၵ်ႇတူတ်းမူ ဝႃႈၼႆဝႃႈ။ ၵေႃႈတၢင်ႇၸိုဝ်ႈပိူၼ်ႈ ပိူၼ်ႈႁၢင်ႈႁၢႆႉၼႃႇလူင်။ ၶႃႈတႄႉ ၶႃႈဢမ်ႇပေႃးၶႂ်ႈႁၢၼ်ႉၸႂ် ယွၼ်းတၢင်ႇၸိုဝ်ႈမႂ်ႇလီယူႇ။ ၶႃႈတၢင်ႇဝႃႈ မၢၵ်ႇမူင်းၵုတ်ႉၼေႃႈ။ ၵႂၢမ်းႁၢင်ႈလီၼႆႉ မူင်းၵုတ်ႉ လွင်ႈတၢင်ႇၼိူဝ်ႁူဝ်ရႃႇၸီႇၼီႇၼႃႇ တၢင်ႇၼႃႈႁူဝ် ၼၢင်းႁေႃၶမ်းၼၼ်ႉ ၼၢင်းၸဝ်ႈၾႃႉၼၼ်ႉၵႂႃႇ။ ၵႂၢမ်းထႆးဝႃႈ မၢင်ၶုတ်ႉၼေႃႈ။ တႆးႁဝ်းယွၼ်းၸႂ်ႉၸိုဝ်ႈဝႃႈ မူင်းၵုတ်ႉ။ ၸိုဝ်ႈမၼ်းၶႂ်ႈငၢႆးၵၼ်ၵူၺ်း။ ယွၼ်းတၢင်ႇၸိုဝ်ႈဝႃႈပဵၼ်မၢၵ်ႇမူင်းၵုတ်ႉ။ ဢၼ်ၼႆႉဢေႃႈ ၶႆႇဢွင်ႇၼႃႇ တူဝ်သုင်ဢႃႈၼႃႇ ၼၼ်ႉၼႃႇ သုင်မွၵ်ႈႁိုဝ် သုင်မွၵ်ႈ ပဵင်းၶႃးၵေႃႈ တင်းသုင်ၼႃႇ ၼႆႉ ႁႅၼ်းၶိုၼ်ႈဢိတ်း ဢမ်ႇၸၢင်ႈဢဝ်ၵူၼ်းၵႂႃႇထၢႆႇၽၵ်းမၼ်းလႆႈၼေႃႈ။ ၵမ်းတေလႆႈပိၼ်ႇပဵၼ်ၵွင်ႈၼႃႈၵေႃႈ မၼ်းၶလိပ်ႉမၼ်းတေဢမ်ႇၸပ်းဢမ်ႇတေႃႇၵၼ်။ ဢၼ်ၼႆႉၵေႃႈ မိူဝ်ႈၽုၵ်ႇမိူဝ်ႈမႂ်ႇ လုမ်းလႃးယၢပ်ႇဝႆႉၵွၼ်ႇၼႆႉ မၼ်းတၢႆ ၼႆႉၽုၵ်ႇၼႆႉၵေႃႈ ႁူႉမႃးတီႈယူႇထုပ်ႉဢေႃႈၵေႃႈဝႃႈ ၶႃႈႁဝ်းၵႂႃႇဢဝ် မိူၼ်ၸၢင်ႈမႆႉၽုၵ်ႇၼႆႉၼႃႇ ပေႃးလႆႈမႃးၼႆႉၵေႃႈ ၵႅတ်းပႅတ်ႈ ဝႂ်ၼႆႉ ဝႂ်ၼႆႉ ၶိုင်ႈ ၵႅတ်းပႅတ်ႈ ၶိုင်ႈၼိုင်ႈ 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 ၵူႈဝႂ် ဢဝ်ၶွင်ဝႂ်ယႂ်ႇၼႃႇလူး။ ၼႆႉဢဝ်မႃးၽုၵ်ႇၼေႃႈ ၽုၵ်ႇယဝ်ႉၽုၵ်ႇယႃ မုင်းသလႅမ် သလႅမ်ႁိုဝ် သလႅၼ်ႁိုဝ် ဢမ်ႇႁူႉ ႁႄႉပၼ် ၽိူဝ်ႇတေဢဝ်ဢွၵ်ႇလႆႈၼႃႇ ႁၢင်ႈၶႂ်ႈမီးမွၵ်ႈႁေ ဢူဝ်း 2 ပီ 3 ပီ ဢႃႇယူဝ်ႇ ၼၢၼ်းယႂ်ႇၼႃႇ လႆႈယႂ်ႇမႃး ၶႅင်ႁႅင်းၼႆၵေႃႈဝႃႈ ၼႃႇ ဝႂ်ၶႂ်ႈယႂ်ႇဝႆႉ ဝႂ်ၶႂ်ႈယႂ်ႇလိူဝ် ၼၼ်ႉၼႃႇ ပဵင်းၽႃႇမိုဝ်းၼႆႉ ပိူင်လီလီၽူၵ်ႈၽူၵ်ႈ လႆႈယႂ်ႇလိူဝ်ၼႆႉၵႂႃႇ ၼႂ်းၶၢဝ်းၶွင်ၶႃႈၽုၵ်ႇ ၶႃႈတိုၵ်ႉႁႃလုမ်းလႃးမၼ်းၼႆႉၼႆႉ မိူဝ်ႈတႄႇၶႃႈဝႃႈ ဢမ်ႇဢွင်ႇယူႇ ၼွၼ်းယႂ်ႇပဵၼ်ႁင်ၼႆႉ ၵေႃႈမႆႈႁႅမ် ယွတ်ႈတႄႉတႄႉၼႆႉ ၸပ်းတႄႉၼႃႇ တၢင်းၶၢင်ႈၼႆႉၵေႃႈ ဢဝ်ယူႇဢဝ်ယႃၼႆႉ ႁူမ်ႇပၼ် ၶုမ်းပၼ် ဢဝ်ပုၺ်ဢိၼ်းသီး ဝၢၼ်ႇပၼ်မၼ်း တူဝ်ၵႂႃႇၼႆႉတႄႉ ၵမ်းၵႂႃႇတူၺ်းထႅင်ႈတူၼ်ႈၼေႃႈ ဢၼ်ပဵၼ်တူၼ်ႈလူင်လပ်းလႄးယူႇ ၶႃႈႁဝ်းၽုၵ်ႇဝႆႉ ၵမ်းလိုၼ်းပိူၼ်ႈသုတ်းဢႃႈ။ တူၼ်ႈၼႆႉၼႆႉ ပဵၼ်လူင်လပ်းလႄးၼေႃႈ။ ဢၼ်ၼႆႉတႄႉ ပႆႇတူင်ႉပႆႇၼိုင်ႁၢင်ႈၼေႃႈ၊ လိူင်ၵေႃႈ ဢမ်ႇပႆႇလိူင်ၵေႃႈ ဝႂ်ၶႂ်ႈလဵၵ်ႉဢိတ်းၼႆႉ ယွတ်ႈဢမ်ႇပႆႇမီး။ ၽုၵ်ႇမိူဝ်ႈဝၼ်းထီႉ 20 သိင်ႁႃၼေႃႈ။ ၼႆႉၼႃႇ ၸဝ်ႈၶွင်လၢၼ်ႉပိူၼ်ႈဢဝ် ပၢႆႈပၵ်းဝႆႉပၼ်ၶႃႈၼႆႉ 180 ၵႂႃႇၼၼ်ႉ ၵူႈၶၢမ်ႈတွင်း ထုၵ်ႇတေလႆႈၵိၼ်ၵေႃႈ တေလႆႈၵိၼ်ၵႂႃႇ။ ၵူၺ်းပႆႇဢွၵ်ႇယွတ်ႈၼေႃႈ၊ ပႆႇထိုင်ဝၼ်းထီႉ 20 ပႆႇလႆႈလိူၼ်ၵေႃႈ။ ဢၼ်ၼႆႉပဵၼ်ၵၢၼ်ႈယၢဝ်းၼေႃႈ။ ဢၼ်ၼႆႉၵေႃႈ ပဵၼ်ႁၢင်ႈၵဝ်ႇၵူၺ်း။ ၵၢၼ်ႈယၢဝ်းၼႆႉ ဝႂ်ၶႂ်ႈလဵၵ်ႉဢိတ်း၊ ၵၢၼ်ႈယၢဝ်းလႄႈ လူင်းလိၼ်ၼႆႉ ၶႂ်ႈငၢႆးၵၼ်ၼႃႇၼေႃႈ၊ ဝႂ်မိူၼ် ဝႂ်လဵၵ်ႉ။ ယဝ်ႉၵေႃႈ မိူဝ်ႈၵမ်းပူၼ်ႉလႆႈမႃးပႃးယွတ်ႈဢိတ်းၼေႃႈ။ ပုၵ်ႇယဝ်ႉ ၵီႈဝႂ်ၵေႃႈ ဝႂ်ယွတ်ႈမႂ်ႇၼႆႉ။ ယဝ်ႉၵေႃႈ ႁႂ်ႈႁဵတ်းၶႆႈတႅင်းလီဢွၵ်ႇမႃးဢိတ်းၵေႃႈ ဝႂ်ၶႅင်ၼႆႉၵႄႈ တူၺ်းလုမ်းလႃးငၢႆႈ ႁႂ်ႈမွၼ်ထွင်ႇ ႁိုဝ်ႁူႉ ပႆႇႁူႉမဵဝ်းၼေႃႈ။ ပႆႇလူႉ ပႆႇၸၢင်ႈထတ်း ပႆႇၸၢင်ႈသရုပ်ႉလႆႈဝႃႈ ဢၼ်လႂ်တေလုမ်းလႃးငၢႆႈလိူဝ်ၵၼ်ၼေႃႈ။ လူင်းလိၼ်ၵေႃႈ ဝႂ်လဵၵ်ႉၵေႃႈ လူင်းလိၼ်ၼႆႉ ဢီႈသင်ၵေႃႈ ၵၢၼ်ႈယၢဝ်း ဝႂ်လဵၵ်ႉမိူၼ်ၵၼ် ပႆႇပဵၼ်ႁိုဝ်ၵေႃႈၼႃႇ တိုၵ်ႉလီယူႇ။ ဢသၢၵ်ႈၼႆႉ လႆႈ 20 ဝၼ်းယဝ်ႉယူႇႁႃႉ၊ လႆႈ 10 ဝၼ်းယဝ်ႉ၊ 10 ဝၼ်းပၢႆၵေႃႈၼႆႉ တိုၵ်ႉပုၵ်ႇတိုၵ်ႉပိူၼ်ႈ လိုၼ်းပိူၼ်ႈၼႆႉၼႃႇ။ ဢူဝ်ႇၶေႇၶႃႈ၊ မိူဝ်ႈၼႆႉၵေႃႈ တေယွၼ်းပိုဝ်ႉ ပေႃး ဢမ်ႇၸႂ်ႈယွၼ်းပိုဝ်ႉ ယွၼ်းပေႃးၵွၼ်ႇ။ မိူဝ်ႈၼႆႉပဵၼ်သင် လၢတ်ႈၽိတ်းလၢတ်ႈထုၵ်ႇတိၵ်းတိၵ်းၼႆႉ ၸိူင်ႉႁိုဝ်ၼႆၵေႃႈ ပႂ်ႉသိုပ်ႇတၢမ်းတူၺ်းထႅင်ႈၶႃႈၼႃႈ။ ဢေႃႈ ၶႃႈၼႃႈ လိုမ်းၽၢၵ်ႇတွၼ်ႈပႆထႅင်ႈဢိတ်းၼိုင်ႈ။ ပေႃးသင်ဝႃႈ ဝႃႈၵေႃႉၶဝ်ၼေႃႈ ပီႈၼွင်ႉၶဝ်ၼေႃႈ ၽုၵ်ႇမၢၵ်ႇတူႇလဵၼ်းၼႆႉၵေႃႈ မိူဝ်ႈမၼ်းပုင်ႇယွတ်ႈဢွၵ်ႇမႃးမႂ်ႇမႂ်ႇၼၼ်ႉ ပေႃးႁဝ်းၽူၼ်ယႃႈၼႆႉၼႃႈ ယႃႇပေၽုၵ်ႇပႅတ်ႈတီႈဝႂ်ယွတ်ႈဢွၼ်ႇယၢင်ႇလဵဝ်။ ႁႂ်ႈလႆႈၽုၵ်ႇပႃးဝႂ်ၵိင်ႇၼႆႉ ၽုၵ်ႇ ၽူႇသဵင်ႈသဵင်ႈဢႃႈ ၽူႇပႃးလမ်းပႃးတူၼ်ႁႃႉ ၽူႇပႃးၸွမ်းငဝ်ႈၸိူဝ်းၼႆႉ ၵမ်းတေပဵၼ်ၸိူင်ႉတူၼ်မိူဝ်ႈၵႆႈၶႃႈၼႃႇ။ မႅင်းၶူတ်းၵိၼ်တူၼ်ၼၼ်ႉၼႃႇ ၵၢၼ်လုမ်းလႃးၼၼ်ႉ ပဵၼ်ၼၼ်ပႅတ်ႈႁႄႉဢေႃႈ။ ဢူဝ်ႇၶေႇၶႃႈ ၶႃႈ မိူဝ်ႈၼႆႉ ယွၼ်းၽၢၵ်ႇတွၼ်းဝႆႉတီႈၼႆႈၶႃႈ။ မႂ်ႇသုင်ၶႃႈ။